မႂ်ႇသုင်ၶႃႈ ပီႈၼွင်ႉတႆးႁဝ်း ဝၼ်းမိူဝ်ႈၼႆႉ ၶႃႈတေမႃးသွၼ်ၵၢၼ်လူၺ်ႈၼမ်ႉၼႆၼႆၶႃႈၼေႃႈ။ ပေႃးဝႃႈႁၼ်ပီႈၼွင်ႉထႆးၶဝ်မႃးလဵၼ်ႈၵၼ်ၼမ်ၼႃႇၼႆ ပိူၼ်ႈၼွင်ႉတႃႉလုၵ်ႈၼွင်ႉတႃႉလၢၼ်ၶဝ်ၼႆၶႃႈၼေႃႈ။ ၵမ်းၼႆႉ ႁဵတ်းသင်လႄႈ ႁဝ်းတေမႃးမေႃလူၺ်ႈၼမ်ႉၵၼ်ၼႆၼေႃႈ။ ပေႃးဝႃႈၼမ်ႉၼႆႉ ႁဝ်းလိုမ်းတူၺ်းလုၵ်ႈဢွၼ်ႇႁဝ်းဢမ်ႇလႆႈၶႃႈ။ ပေႃးတူၺ်းလုၵ်ႈဢွၼ်ႇႁဝ်းၼႆ မၼ်းတေလူင်းၵႂႃႇၵမ်းလဵဝ်ၵေႃႈ မၼ်းၸူမ်ၼႆ မၼ်းပဵၼ်ၽေး ပဵၼ်ၽေးတႃႇလုၵ်ႈဢွၼ်ႇတႄႉတႄႉၼႆၶႃႈၼေႃႈ။ ၼိုင်ႈပီပီၼႆႉ မီးလွၼ်ႉၸူမ်ၼမ်ႉႁူႉၵႃႈႁိုဝ်ၼႆ ယႃႇဝႃႈပဵၼ်လွၼ်ႉၶႃႈၼႃႇ။ မွၵ်ႈႁဝ်းၼႆႉ ၵူၼ်းယႂ်ႇၵူၼ်းလူင်ၼႆႉ ပေႃးဢမ်ႇမေႃလူၺ်ႈၼမ်ႉၼႆၵေႃႈ မၼ်းၸၢင်ႈၸူမ်လႆႈမိူၼ်ၵၼ်ၶႃႈၼႃႇ။ လႄႈၵေႃႈ တွင်းတူၺ်းဝႆႉဝႃႈ ႁဝ်းတေလွႆးတူဝ်ၸိူင်ႉႁိုဝ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်မိူဝ်ႈၼႆႉၵေႃႈ ႁဝ်းတေမႃးလၢတ်ႈၼႄလွင်ႈလူၺ်ႈၼမ်ႉႁဝ်း ၵမ်းဢွၼ်တၢင်းသုတ်းၼႆၶႃႈၼေႃႈ။ မေႃလူၺ်ႈထႅင်ႈတႄႉတႄႉၼႃႇ ယႃႇပေ ပေႃးတူၵ်းၼမ်ႉလူင်းၵေႃႈ ယႃႇပေတူၵ်းၸႂ်ၶႃႈၼေႃႈ။ ပေႃးတူၵ်းၸႂ်ၼႆ မၼ်းယိင်ႈတူၵ်းၸႂ် ယိင်ႈၶႅၼ်းတေၸူမ်လူင်းၸိူင်ႉၼႆၶႃႈၼႃႇ။ ပေႃးၵမ်းဢွၼ်တၢင်းၼႆႉ ႁဝ်းထူၺ်ႈၸႂ် ႁၢႆၸႂ်ၶဝ်ႈလိုၵ်ႉလိုၵ်ႉၶႃႈ ထူၺ်ႈၸႂ်ၶဝ်ႈ ပွႆႇတူဝ်လွႆးၸိူင်ႉၼႆၶႃႈ မၼ်းတိုၼ်းၸူမ်ၶႃႈ။ ယႃႇပေတူၵ်းၸႂ်မၼ်း။ ပေႃးဢမ်ႇၼၼ် တီႈလွၼ်ႉၼႆႉ မၼ်းတေပဵၼ်လမ်ႇလွင်ႈႁေပိူၼ်ႈၼႆၶႃႈၼေႃႈ။ လွၼ်ႉၼႆႉ ႁဝ်းတွင်ႈတူၺ်းလီလီ။ ပေႃးႁႂ်ႈလီတီႈသုတ်းတႄႉ ဢဝ်လွၼ်ႉမႃးသွၼ်မႃးလဵၼ်ႈၼမ်ႉၵွၼ်ႇ ႁႂ်ႈပဵၼ်ဢွၼ်တၢင်းသုတ်း ၸင်ႇၵွႆႈပၼ်လဵၼ်ႈၵူၺ်းၼႆၶႃႈၼေႃႈ။ ပေႃးလွၼ်ႉမွၵ်ႈ 14 15 ပီၶိုၼ်ႈၼႆႉတႄႉ ဢမ်ႇမီးပၼ်ႁႃသင်ၶႃႈ ဢမ်ႇပဵၼ်သင်ၶႃႈ။ ဢူဝ်ႇၶေႇ ၵမ်းၼႆႉၶႃႈ တေလူၺ်ႈၼႆၶႃႈၼေႃႈ လွင်ႈၵၢၼ်ၵူၼ်းလူင်တႃႇလူၺ်ႈ။ ဢိင်ၼိူဝ်လွင်ႈငဝ်းလၢႆး ပိူင်ပဵၼ်ၵေႃႉၵူၼ်းၸၢႆး ယဵပ်ႇယၢင်ႈသဵၼ်ႈတၢင်းပၢႆးမွၼ်း မႃးပုတ်းသိုပ်ႇတၢမ်းလႄႈ မႃးသဝ်းဝဵင်းယႂ်ႇ ၵဵင်းမႆႇ မေႃႁပ်ႉတွၼ်ႈ ယိၼ်းႁၢၼ်ၸႂ်ယူႇ ပၢၼ်ၶႅၵ်ႇတူဝ်ၵေႃႉလဵဝ် ဢဝ်ၸႂ်ဝွၼ်းၶိုၼ်းၶိုၼ်း ၽႅၼ်ၵၢၼ်မိူဝ်ႈဝႃးသိုၼ်း ယဵပ်ႇယၢင်ႈသဵၼ်ႈတၢင်း ငိုၼ်းၶမ်းမႃးၼမ်ယူႇၵေႃႈ ငိုၼ်းၶမ်းၼမ်လိူင်ႇ ၶိုမ်းၶိူင်ႈႁႅၼ်းတူၺ်းပိူင် ယွၼ်ႉၶဝ်မီးယူႇ ပုၼ်ႈတႃႇလုၵ်ႈမေးလႄႈ လိုမ်းလွင်ႈတုၵ်ႉယၢပ်ႇၽၢၼ် ၵျေႃႇၸႂ်သွမ်း ၽွင်းယၢမ်းႁဵတ်းၵၢၼ် ဢဝ်ယၢၼ်တၢင်းတုၵ်ႉပဵၼ်ပွၵ်ႈၵူၺ်း ဢမ်ႇၶၢဝ်းႁိုင်လႆႈ ၵွပ်ႈပိူဝ်ႈငိုၼ်းၸၢႆႇ ၽၢႆႇသဵင်ႈမူတ်းထႅင်ႈ။ တေယၢၼ်ပွၵ်ႈမိူဝ်းၶိုၼ်း ၵွင်လင်ပႅတ်ႈဝဵင်းၶိုၼ်း ၽတ်းယၢမ်းသေမႂ်း မိူဝ်းၶိုၼ်းဝႃႈပႆပဵၼ်လႆႈ ဝဵင်းလုၵ်ႈၵဵင်းမႆႇ တီႈယႂ်ႇမႄႈၼမ်ႉပိင်းဢွႆႈ ယွၼ်ႉၶႂ်ႈပဵၼ်ၶႅၵ်ႇ ထၢင်ႇထႅင်ႈဢိတ်းၼိုင်ႈ။ တေဢဝ်လွင်ႈၶၢဝ်းယၢမ်း တူဝ်ၸႂ်တီႈၵိုတ်းၶၢမ်ႈ သိုပ်ႇပႆသဵၼ်ႈတၢင်းႁဝ်း ၶတ်းၸႂ်ယႂ်ႇၼမ်သေ ၵဵပ်းငိုၼ်းတွင်ႉသႂ်ႇ ပေႃးတႃႇလုၵ်ႈမေးၸိုင် ၶိုၼ်းၸၢင်ႈမႃးယူႇ ထိုင်ထႅင်ႈဝၼ်းၼိုင်ႈ။